ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃးဝႃႈလႆႈယူႇ 7 ၶမ်ႈ။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၶမ်းထူၼ်ႈသၢမ် ဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ တေမႃးသပ်းလႅင်းလၢႆးသၢင်ႈတိုဝ်းၵမ် ၼင်ႇလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်လႆႈၼၼ်ႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပႃႇတူႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပႃႇတူႇၺၢၼ်ႇပိင်ႇၺႃႇ၊ ဢဝ်မိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပႃႇတူႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆ။ ၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်းယူႇ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁူႉႁၼ်ပွင်ႇသႅင်လႅင်းသႂ်ဝႃႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈသိူဝ်းသိူဝ်း မီးယုင်ႈၵူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုပ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်ဢၼ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေမေႃပွႆႇမေႃၽႃႈမေႃဝၢင်းလႆႈ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈလႂ်သေၵေႃႈယဝ်ႉယႃႇ။ ၸင်ႇဝႃႈ ဢၼ်လႂ်လႄႈ မၼ်းပဵၼ်တြႃးၼႆႉ မၼ်းမီး မၼ်းပေႃႇမႃးတီႈၸဵပ်းၼၼ်ႉ ပေႃႇမႃးတီႈတူဝ်ၼၼ်ႉၵေႃႈ တီႈတူဝ်ၼၼ်ႉၼႃႇ ပဵၼ်တြႃး၊ ပေႃႇမႃးတီႈၸႂ်ၼၼ်ႉၵေႃႈ တီႈၸႂ်ၼၼ်ႉၼႃႇ ပဵၼ်တြႃး၊ ပေႃႇမႃးတီႈၸဵပ်းၼၼ်ႉၵေႃႈ တီႈၸဵပ်းၼၼ်ႉၼႃႇ ပဵၼ်တြႃး၊ ပေႃႇမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းပေႃးၸုၼ်ႉတူဝ်လႆႈ၊ ပေႃႇမႃးတီႈၸႂ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်လႆႈ၊ ပေႃႇမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်းလႆႈ။ ၵႂႃႇဝူၼ်ႉတၢင်းၼွၵ်ႈၼႆၵေႃႈ ႁႂ်ႈၸုၼ်ႉတၢင်းၼွၵ်ႈ၊ ဝူၼ်ႉတၢင်းၼႂ်း ႁႂ်ႈၸုၼ်ႉတၢင်းၼႂ်းၼၼ်ႉၼႃႇ။ ပေႃးၼၼ် ၸႂ်ၼႆႉ မၼ်းၵႂႃႇ ၵႃႈဝႃႈၵႃႈပဵၼ်၊ ၵမ်းဝူၼ်ႉလွင်ႈပိူၼ်ႈၼႆႉ ၵမ်းဝူၼ်ႉလွင်ႈၶဝ်ဢေႃႈ၊ ၵမ်းဝူၼ်ႉလွင်ႈႁဝ်းဢေႃႈ၊ ၵမ်းပွၵ်ႈမႃးသမ်ႉမႃးႁၼ်ၵဝ်ၶိုၼ်းၼႆႉ ႁဵတ်းၸိူင်ႉၼႆ တီႈတီႈၸႂ်ၼႆႉ။ ပေႃးမၼ်းယင်းတိုၵ်ႉဝူၼ်ႉလွင်ႈပိူၼ်ႈယူႇၼႆၵေႃႈ မၼ်းဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ယူႇၵေႃႈ မၼ်းဢမ်ႇမီးၶဝ်ၼႃႇ၊ မႃးဝူၼ်ႉလွင်ႈႁဝ်းယူႇၼႆၵေႃႈ မၼ်းဢမ်ႇမီးႁဝ်းၼႃႇ၊ မႃးဝူၼ်ႉလွင်ႈၵဝ်ၼႆၵေႃႈ ၵဝ်ၼႆၵေႃႈ ဢမ်ႇမီးၼႃႇ၊ ၼႆႉမၼ်းပဵၼ်ဢၼတ်ႉတ။ ဢဝ်ၼႆႉလႄႈ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်းၵူၺ်းၼႃႇ ၵၢၼ်တြႃးၼႆႉ။ ၼႆႉၵေႃႈ ပိူဝ်ႈၼၼ်ၼႆ ဢၶိင်ႇၶႃႈၶၢဝ်းယၢမ်း တင်ႈတႄႇပူၼ်ႉမႃးၼၼ်ႉ ႁဝ်းဢဝ်လွင်ႈ ၸႂ်တိတ်း ၸႂ်ၸပ်း ၸႂ်ပဵၼ် လွင်ႈဢၼ်တေဢမ်ႇၽႃႈဝၢင်းၼၼ်ႉ မႃးယႃႉၵဝ်း မႃးၼီႈၸႃႉႁဝ်းယူႇ တင်းမိူဝ်ႈတင်းဝၼ်း။ ၵွပ်ႈပိူဝ်ႈၼၼ်ၼႆႉ ၼႂ်းဝၼ်းဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းၸၢမ်းတူၺ်း ဢဝ်ဝၢင်းပႅတ်ႈသဵင်ႈသဵင်ႈ ယႃႇပေမႃးဢဝ်ၶဝ်ႈၸႂ် ဝူၼ်ႉဝႃႈ ဢမ်ႇမီးၽႂ်ၵေႃႈ မိူဝ်ႈလဵဝ်ၵိုတ်း ဢၼ်ႁူႉမီးတူဝ်ႁဝ်းဢၢင်ႈၵူၺ်းၼႆႉ ဢမ်ႇပႆႇမီးသင်ၵေႃႈ မိူဝ်ႈလဵဝ် ဝူၼ်ႉၸိူင်ႉၼႆ။ ႁဝ်းဢမ်ႇမီးပီႈမီးၼွင်ႉ ႁဝ်းဢမ်ႇမီးၸိူဝ်ႉမီးၶိူဝ်း ႁဝ်းဢမ်ႇမီးဝၢၼ်ႈမီးမိူင်း ႁဝ်းဢမ်ႇမီးၽူဝ်မီးမေး ႁဝ်းဢမ်ႇမီးလုၵ်ႈမီးလၢၼ်ၼႆႉ မီးတူဝ်ၸဝ်ႈၵဝ်ႇ ႁင်းၵူၺ်းၼႆႉ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ ဢမ်ႇၸၢင်ႈၵႂႃႇပိုင်ႈဢိင်ၽႂ်လႆႈ။ ထိုင်တီႈၵမ်းလိုၼ်းသုတ်းမႃးၵေႃႈ သမ်ႉပဵၼ်ၸိူင်ႉၼၼ်ၼင်ႇၵဝ်ႇ။ မီးငိုၼ်းမီးၶမ်းၼႆၵေႃႈ ပေႃးထိုင်ယေႃးၵႃႇ တၢင်းၸဵပ်းတၢင်းပဵၼ်မႃးၼႆ ဢမ်ႇၸွႆႈလႆႈၼင်ႇၵဝ်ႇ။ မၢင်မဵဝ်းၵေႃႈ တေႃႇတႄႉၸႂ်ႉလႆႈယူႇ၊ မၢင်မဵဝ်းၵေႃႈ ၸွႆႈဢမ်ႇလႆႈ။ ပေႃးပဵၼ်ယေႃးၵႃႇမႃးႁႅင်းႁႅင်းၼၼ်ႉ ဢမ်ႇၸွႆႈလႆႈ။ ၵွပ်ႈပိူဝ်ႈၼၼ် ယေႃးၵႃႇမၢင်ၸိူဝ်ႉမၢင်လွင်ႈၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ။ ယေႃးၵႃႇမၢင်ၸိူဝ်ႉမၢင်လွင်ႈၼၼ်ႉ ပေႃးဢမ်ႇယႃသမ်ႉဢမ်ႇႁၢႆဝႃႈ။ ယေႃးၵႃႇမၢင်ၸိူဝ်ႉမၢင်လွင်ႈၼၼ်ႉ ယႃၵေႃႈတၢႆ ဢမ်ႇယႃၵေႃႈတၢႆဝႃႈ။ ယေႃးၵႃႇလွင်ႈတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ၶႂ်ႈယႃၸိူဝ်ႉယႃ မၼ်းဢမ်ႇပူၼ်ႉလႆႈ။ ဢမ်ႇၶႂ်ႈထဝ်ႈၵေႃႈ ၵႃႈၵႃႈလႆႈထဝ်ႈဢႃႈ၊ ဢမ်ႇၶႂ်ႈပဵၼ်ၼႆၵေႃႈ ၵႃႈၵႃႈတေလႆႈပဵၼ်ဢႃႈ၊ ဢမ်ႇၶႂ်ႈတၢႆၼႆၵေႃႈ သိုဝ်ႉယႃႇပေတၢႆၼႆၵေႃႈ ဢမ်ႇဝႃႈလႆႈ။ ငိုၼ်းၶမ်းၵေႃႈ ဢမ်ႇသိုဝ်ႉလႆႈ၊ ပီႈၼွင်ႉၸိူဝ်ႉၶိူဝ်းၵေႃႈ ဢမ်ႇလႅၵ်ႈလႆႈ။ ၸင်ႇဝႃႈ ယေႃးၵႃႇမဵဝ်းၼႆႉၼႆႉ ၶႂ်ႈယႃၸိူဝ်ႉယႃ မၼ်းတိုၼ်းတၢႆယူႇတိၵ်းတိၵ်းၵၼ်ၼႃႇ။ ယေႃးၵႃႇတီႈဢၼ်ယႃၼႆႉ မၼ်းဢမ်ႇမေႃႁၢႆဝႃႈၼၼ်ႉ ပဵၼ်ယေႃးၵႃႇသင်ၼႆ ပဵၼ်ၵိလေႇသႃႇ။ ဢၼ်ၼႆႉ ပေႃးဢမ်ႇယႃတႄႉ ဢမ်ႇလႆႈ၊ ပေႃးဢမ်ႇယႃၼႆႉ မၼ်းဢမ်ႇႁၢႆလႆႈ။ လၢႆၽဝၸၢတ်ႈပၢၼ်ၼႆႉၵေႃႈ ၵႂႃႇၸွမ်းႁဝ်းတိၵ်းတိၵ်းဢႃႈ၊ မၼ်းတိုၼ်းဢမ်ႇႁၢႆပွၵ်ႈ၊ မၼ်းတေၽႄႈတိုၼ်းတိၵ်းတိၵ်း။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဢၼ်မဵဝ်းဢမ်ႇယႃဢမ်ႇႁၢႆ ဢၼ်ဝႃႈၼၼ်ႉ ႁဝ်းတေႁၼ်ၼၼ်ႉ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢဝ်တႃႇတၢႆ။ ဢၼ်တီႈႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆ ထႅင်ႈၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတ။ ဢၼတ်ႉတၼႆႉ တေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ႁွင်ႉဢၼတ်ႉတဝိၸ်ႉၸႃႇ။ ၵွပ်ႈပိူဝ်ႈႁဵတ်းႁႂ်ႈႁဝ်းပၼ်ႇတူင်ႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပွၵ်ႈၼၼ်ႉ ၵွပ်ႈပိူဝ်ႈဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ သွင်တူဝ်ၼႆႉ မၼ်းႁဵတ်းၵၢၼ် ၼင်ႇႁိုဝ်လႄႈ တၢင်းႁၼ်ႁဝ်းၼႆႉ တေမၢၼ်ႇမႅၼ်ႈၼၼ်ႉ တေလႆႈဢဝ်ဢၼတ်ႉတဝိၸ်ႉၸႃႇ သွင်ႇတူၺ်း။ ၼင်ႇႁိုဝ်လႄႈ တၼ်ႇႁႃႇမၼ်းတေတူၵ်းမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆႉ ႁဝ်းတေလႆႈဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်မၼ်းၼႃႇ။ ၽဝ်ယေႃးၵႃႇ ၵိလေႇသႃႇ တီႈမၼ်းမီးဝႆႉ။ တွင်းဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ မၼ်းတေလႆႈၽဝ်ဢႃႈ၊ ၽဝ်တေႃႇထိုင်ၵိလေႇသႃႇၼၼ်ႉ မၼ်းပေႃးတူၵ်းၵႂႃႇ။ ပေႃးၵိလေႇသႃႇတူၵ်းၵႂႃႇ တၼ်ႇႁႃႇ မၼ်းၸင်ႇတေၵိုတ်းလႆႈ။ ပေႃးဢမ်ႇပဵၼ်ၼၼ်ၼႆ ပေႃးပိူဝ်ႈထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်းလူး။ ပေႃးဢၼ်ၸိူၵ်ႈဢၼ်ပျေႃႇမူၼ်ႈသိူဝ်းၼႆႉ မၼ်းပဵၼ်တၼ်ႇႁႃႇႁဵတ်းၵၢၼ်ၼၼ်ႉၼႃႇ၊ ၵႂၢမ်းယၢၵ်ႇၶႂ်ႈပဵၼ်ၼႆႉ ႁဵတ်းၵၢၼ်ၼႃႇ။ ပေႃးတၼ်ႇႁႃႇႁဵတ်းၵၢၼ်ၵေႃႈ ဢုပႃႇတၢၼ်ႇၵေႃႈ ႁဵတ်းၵၢၼ်ၸွမ်း။ ၵၢမ်ႇမၼ်းဝႃႈၼႆၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ ၵူၺ်းၵႃႈ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ လေႃးၵီႇၼႆႉ မၼ်းတိုၵ်ႉပဵၼ်ၵၢမ်ႇဢဝ်တိၵ်းတိၵ်းဢႃႈ။ ၵၢမ်ႇဢမ်ႇလီၼႆႉ ႁွင်ႉဝႃႈၵၢမ်ႇလမ်။ ဢၼ်ႁဝ်းတူၵ်းဢပႄႇသီႇၽုမ်ႇမိၼႆႉ ပဵၼ်ၵၢမ်ႇလမ်။ ၵၢမ်ႇလီၼႆႉ ႁႂ်ႈမၼ်းပဵၼ် ဢွၼ်ႁဝ်းပဵၼ်ၵူၼ်းပဵၼ်ၽီၼႆႉ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ သမ်ႉဢွၼ်ႁႂ်ႈပဵၼ်သၢင်ၼၼ်ႉၼႃႇ။ ဢၼ်မၼ်းမေႃတတ်းၵၢမ်ႇလႆႈၼၼ်ႉ ပဵၼ်ႁွင်ႉဝႃႈ လေႃးၵုတ်ႉတရႃႇ။ ပိူင်လူင်မၼ်းတႄႉၵေႃႈ တတ်းၵၢမ်ႇ ဢၵုသူဝ်ႇၵၢမ်ႇမၼ်းတင်းၼၼ်ႉၼႃႇ။ တႃႇတေတတ်းလႆႈ ဢၵုသူဝ်ႇၵၢမ်ႇမၼ်းဝႃႈၼၼ်ႉၵေႃႈ လိူဝ်သေလေႃးၵုတ်ႉတရႃႇ လိူဝ်သေၵၢၼ်ဝိပသ်သၼႃႇၼႆႉ ဢမ်ႇမီးဢၼ်လႂ်ၼႆ တႃႇတေတတ်းလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇလႆႈဢွၼ်ၵၼ်မႃးႁဵတ်းၵၢၼ်တြႃး ဢဝ်တူဝ်ႁဝ်းပဵၼ်တိုၼ်း တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ ဢမ်ႇၸၢင်ႈပိုင်ႈဢိင်ပိူၼ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈတေလႆႈႁဵတ်းၽႂ်ႁဵတ်းမၼ်းၼၼ်ႉၼႃႇ။ မိူၼ်ၼင်ႈယူႇၽွင်းယၢမ်းလဵဝ်ၼႆႉ ဢမ်ႇမီးၽႂ်တေၸွႆႈႁဝ်းလႆႈလူး၊ ဢမ်ႇမီးၽႂ်မႃးၽိူဝ်ႇႁဝ်းလႆႈ။ ႁဝ်းၸဵပ်းၼႃႇလိူဝ်ပိူၼ်ႈ၊ ဢၼ်ပိူၼ်ႈၸဵပ်းၼႆႉ ပၼ်ဢိတ်းၼိုင်ႈလူးၼႆၵေႃႈ ဢမ်ႇပၼ်ၵၼ်လႆႈ။ ဢၼ်ၵူၼ်းၸဵပ်းသမ်ႉ ၶႂ်ႈလႆႈၸဵပ်းယွၼ်းၽွင်ႈ ၼႆၵေႃႈ သမ်ႉဢမ်ႇပၼ်လႆႈၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ ၼင်ႈလႆႈၸဵပ်းၵူႈၵေႃႉ မၢင်ၵေႃႉၵေႃႈ မၼ်းဢမ်ႇၸဵပ်းၼႃႇ။ ပေႃးၼင်ႈမႃးႁိုင်ႁိုင်ၵေႃႈ ၸဵပ်းၵေႃႈ ဢမ်ႇၶႂ်ႈမီးဢႃႈ။ သမ်ႉၶႂ်ႈလႆႈၸဵပ်းဢႃႈ ၵမ်းၼၼ်ႉ ယွၼ်းၸဵပ်းပိူၼ်ႈၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ ပိူၼ်ႈၵေႃႈ ဢၼ်ၸဵပ်းၽူႈၼႆႉ သမ်ႉၶႂ်ႈၶၢႆဢႃႈ၊ ၶၢႆၸိူဝ်းၵေႃႈ သမ်ႉဢမ်ႇၸၢင်ႈၶၢႆဢႃႈ၊ ၶၢႆၼင်ႇၵဝ်ႇ ၶႂ်ႈပၼ်လၢႆၵႄႈ။ ယင်းၶႂ်ႈၸၢင်ႈပၼ်ၵွၼ်ႇ မၼ်းသမ်ႉဢမ်ႇႁဵတ်းလႆႈၼင်ႇၵဝ်ႇ။ တူဝ်ၽႂ်တူဝ်မၼ်းၵေႃႈ တေလႆႈၶၢမ်ႇ။ ပေႃးၶၢမ်ႇဝႆႉမိူဝ်ႈလဵဝ်ၵေႃႈ ဝၼ်းၼႃႈမႃး မၼ်းတေလႆႈၸၢမ်ႇ။ ပေႃးၸၢမ်ႇဝႆႉမိူဝ်ႈလဵဝ်ၼႆ ဝၼ်းၼႃႈမႃး သမ်ႉတေလႆႈၶၢမ်ႇ။ ပေႃးႁဝ်းၶၢမ်ႇယၢပ်ႇ ၶၢမ်ႇတုၵ်ႉၶ ၽွင်းယၢမ်းမိူဝ်ႈလဵဝ်ၼႆႉ ဝၼ်းၼႃႈထႃႈပၢႆမႃးၼႆႉ ႁဝ်းတေလႆႈၸၢမ်ႇ လွင်ႈၽွၼ်းလီ ဢၼ်ႁဝ်းလႆႈၶၢမ်ႇ ၼႃႇ လႆႈယၢပ်ႇဝႆႉဢွၼ်တၢင်းၼၼ်ႉ ႁဝ်းတေလႆႈၸၢမ်ႇ ႁဝ်းတေလႆႈသၢမ်းသႃႇ။ တႄႉၼႆႉ ပေႃးႁဝ်းၸၢမ်ႇဝႆႉၽွင်းယၢမ်းလဵဝ်ၼႆႉ တၢင်းၼႃႈမႃးၼၼ်ႉၼႆႉ ႁဝ်းသမ်ႉတေလႆႈၶၢမ်ႇ။ ၵွပ်ႈပိူဝ်ႈႁဝ်းၸၢမ်ႇတၢင်းလီမူတ်းယဝ်ႉၼႃႇ။ ဢလၢင်းမၼ်းသဵင်ႈယဝ်ႉ ငိုၼ်းမၼ်းမူတ်းယဝ်ႉၼႃႇ တေလႆႈထုၵ်ႇၼီႈၼႃႇ။ ပေႃးတၢင်းၼႃႈမႃး ပေႃးထုၵ်ႇၼီႈၵေႃႈ တေလႆႈၶၢမ်ႇဢႃႈ ၵမ်းၼႆႉ။ ပေႃးႁဝ်းႁဵတ်းဝႆႉမိူဝ်ႈလဵဝ်ၼႆႉ ၼီႈႁဝ်းဢမ်ႇမီးယဝ်ႉလူး။ ၼီႈၵဝ်ႇၵေႃႈ သၢႆတႅၼ်းၶိုၼ်း ၼီႈမႂ်ႇၵေႃႈ ဢမ်ႇႁႃထႅင်ႈ။ ၼင်ႇႁိုဝ်တေလႆႈဢလၢင်း ၼင်ႇႁိုဝ်တေလႆႈၼမ်ႉမျၢတ်ႈၼႆၵေႃႈ တၢင်းၼႃႈမႃး တေလႆႈသၢမ်းသႃႇ ပေႃးႁဝ်းဢမ်ႇမီးၼီႈ။ ၵေႃႈလႆႈ ပေႃးႁဝ်းမီးၼီႈ တၢင်းၼႃႈမႃး ႁဝ်းသမ်ႉတေလႆႈၶၢမ်ႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးၼႆႉ ၼႆၵေႃႈ ႁဝ်းတေလႆႈၶၢမ်ႇဝႆႉဢွၼ်တၢင်းၼႆႉ ၶၢမ်ႇယၢပ်ႇ ၶၢမ်ႇၸဵပ်း ယိူၼ်ႉယၢပ်ႇ ယိူၼ်ႉၸဵပ်း ယိူၼ်ႉတုၵ်ႉၶ ၶၢမ်ႇယၢပ်ႇဝႆႉမိူဝ်ႈတင်ႈတႄႇႁူဝ်ငဝ်းပိုင်မၼ်း တင်ႈတႄႇႁူဝ်ပိုင်မၼ်းၼၼ်ႉ တင်ႈတႄႇငဝ်ႈပိုင်မၼ်းၼၼ်ႉ တေလႆႈႁဵတ်းမိူဝ်ႈယင်းတိုၵ်ႉႁဵတ်းလႆႈ မိူဝ်ႈယင်းတိုၵ်ႉၵႂႃႇလႆႈပႆလႆႈ ၵေႃႈတေလႆႈႁဵတ်း တေႃႇထိုင်ႁႂ်ႈမၼ်းပေႃး ႁူႉလွင်ႈႁူႉတၢင်းမၼ်းယဝ်ႉၼႆ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ မၼ်းပဵၼ်မႃးၼႆၵေႃႈ ႁဝ်းၵေႃႈမေႃဝႆႉဝၢင်းၸႂ်။ ပေႃးဢမ်ႇၽိုၵ်းဝႆႉလႃးလႃးလုမ်းလုမ်းၼႆ ပေႃးမၼ်းပဵၼ်မႃး ႁဝ်းဢမ်ႇဝႆႉဝၢင်းၸႂ် ႁဝ်းတေၵႂႃႇၼႄးၵေႃႉၼၼ်ႉ ၼႄးၵေႃႉၼႃႈ ႁွင်ႉႁႃၵေႃႉၼႆႉ ႁွင်ႉႁႃၵေႃႉၼႃႈ ပေႃးဢမ်ႇမိူၼ်ၸႂ်မႃး ပဵၼ်ၸႂ်လမ်ၸႂ်ၵမ်ႇ ပဵၼ်ၸႂ်တေႃးသ လေႃးၽ မေႃးႁ မႃႇၼ တိတ်ႉထိ ၸႂ်ဢမ်ႇလီ မႃး ပေႃးပဵၼ်ၼၼ်ယဝ်ႉၼႆၵေႃႈ တၢင်းၵႂႃႇႁဝ်းၼႆႉ မၼ်းတေလူင်းတၢင်းတႂ်ႈ။ ပေႃးတၢႆလူၺ်ႈလွင်ႈတေႃးသၼႆၵေႃႈ မၼ်းတေတူၵ်းၼႃးလၢႆးၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈမေႃးႁၼႆ ၵႂႃႇပဵၼ်သတ်းတိရိတ်ႉသၢၼ်ႇ။ ပေႃးတၢႆလူၺ်ႈဢတ်ႉတမႃႇၼ ႁႂ်ႈပဵၼ်ဢသုရၵၢႆ။ ပေႃးတၢႆလူၺ်ႈလွင်ႈမေႃးႁၼႆ ႁႂ်ႈ တၢႆလူၺ်ႈလွင်ႈလေႃးၽၼႆ ႁႂ်ႈၵႂႃႇပဵၼ်ပေႇတႃႇ။ တၢႆလူၺ်ႈလွင်ႈဢၼ်လႂ်ၵေႃႈဢမ်ႇလီဢႃႈ။ ပေႃးႁဝ်းဢမ်ႇမႃးထွတ်ႇထွၼ်ဢွၵ်ႇ လေႃးၽတီႈမၼ်းမီးဝႆႉ တေႃးသတီႈမၼ်းမီးဝႆႉ မေႃးႁ မႃႇၼတီႈမၼ်းမီးဝႆႉၼၼ်ႉ ပေႃးႁဝ်းဢမ်ႇမႃးထွတ်ႇထွၼ်ဢွၵ်ႇၼႆ တၢင်းၵႂႃႇႁဝ်းၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ။ ပေႃးမႃးထွတ်ႇထွၼ်ဢွၵ်ႇယဝ်ႉၼႆ ႁဝ်းတေဢမ်ႇႁႃတၢင်းၽိတ်းၽႂ်ဢႃႈ။ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ မီးလုၵ်ႈၼမ် မီးပီႈၼွင်ႉၸိူဝ်ႉၶိူဝ်း မီးဢူၵ်းၸႃႇၶူဝ်းၶွင်ငိုၼ်းၶမ်းၼမ်လႄႈ မၼ်းတေပိုင်ႈဢိင်လႆႈ ဢမ်ႇပိုင်ႈ။ ထိုင်တီႈမိူဝ်ႈပဵၼ် မိူဝ်ႈၸဵပ်း မိူဝ်ႈမႆႈ မိူဝ်ႈၶႆႈ မိူဝ်ႈၼၢဝ်မႃးၼႆႉ ယူႇဢမ်ႇလီၵိၼ်ဢမ်ႇဝၢၼ်မႃးၼႆႉ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ ၶႂ်ႈႁွင်ႉႁႃၽႂ်ၵေႃႈ ၽႂ်ဢမ်ႇၸွႆႈႁဝ်းလႆႈၼႃႇ။ တူၺ်းၵေႃႈ ပိူၼ်ႈတေတူၺ်းယူႇၼင်ႇၵဝ်ႇ ဝၼ်းသွင်ဝၼ်း ပၢတ်ႈသွင်ပၢတ်ႈ ဝူင်ႈသွင်ဝူင်ႈ ၼမ်ၵေႃႈပဵၼ်လိူၼ်ၼႆ တူၺ်းလႆႈယူႇ။ ၵေႃႈ ပေႃးဢၢၼ်ႇႁူဝ်ပီမႃးၼႆႉ ဢမ်ႇၶႂ်ႈၶၢမ်ႇလႆႈဝႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ မီးၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်းဢဝ်လူး။ ႁဝ်းတေၸၢင်ႈၵႂႃႇပိုင်ႈဢိင်ၽႂ်လႆႈတႄႉ တေၵႂႃႇၼႄးၵေႃႉလႂ်တႄႉ ဢမ်ႇၸၢင်ႈၼႄးဢႃႈ။ သေႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉ ပေႃးဢမ်ႇမီးတြႃးၼႆၵေႃႈ ႁဝ်းဢမ်ႇပိုင်ႈဢိင်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပႆႇယၢမ်ႈပေႉတူဝ်ပေႉသႂ်လႄႈ ၵွပ်ႈပိူဝ်ႈမၼ်းပႆႇယၢမ်ႈၽိုၵ်းယၢမ်ႈၵျၢင်ႉတိုဝ်းၵမ်ဝႆႉလႄႈ တေဢဝ်ဢၼ်လႂ်ပိုင်ႈ တေဢဝ်ဢၼ်လႂ်ဢိင်။ ပေႃးတေဝႃႈပိုင်ႈဢိင်တူဝ်ၸဝ်ႈၵဝ်ႇတႄႉၼႆၵေႃႈ သမ်ႉဢမ်ႇမီးဝႃႇမီးႁႅင်းဢဝ်လူး။ လိူဝ်သေဢၼ်ပိုင်ႈဢိင်တူဝ်ၸဝ်ႈၵဝ်ႇဢၼ်ဝႃႈၼၼ်ႉၼႃႇ တေလႆႈဢဝ်တြႃးပဵၼ်တီႈပိုင်ႈၼၼ်ႉၼႃႇ။ တေလႆႈဢဝ်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉ ပဵၼ်တီႈပိုင်ႈၼၼ်ႉၼႃႇ။ ပဵၼ်တီႈၵိူဝ်းလီ ပဵၼ်တီႈပိုင်ႈဢိင်။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးမၼ်းၸဵပ်း ဝေႇတၼႃႇမၼ်းထိုင်တူဝ်ထိုင်ၸႂ်မႃးၼႆႉ မၼ်းတိုၼ်းဢမ်ႇၶႂ်ႈၶၢမ်ႇလႆႈ။ ပေႃးမၼ်းၶၢမ်ႇလႆႈၼႆႉ မၼ်းတေႁွင်ႉႁႃၵေႃႉၼၼ်ႉ သၼ်ႇႁႃၵေႃႉၼႆႉ ပၢဝ်ႇႁႃၵေႃႉၼၼ်ႉၵေႃႉၼႃႈ။ ၵွပ်ႈပိူဝ်ႈမၼ်းပိုင်ႈဢိင်တူဝ်ၸဝ်ႈၵဝ်ႇလႆႈယဝ်ႉလႄႈ မၼ်းၶႂ်ႈပိုင်ႈဢိင်ပိူၼ်ႈၼၼ်ႉၼႃႇ ဝႃႈသိုဝ်ႈသိုဝ်ႈၵေႃႈ။ ၵူၺ်းၵႃႈ ပေႃးမၼ်းႁူႉလွၵ်းလၢႆးမၼ်းယဝ်ႉၼႆ ဢေႃႈ တီႈတႄႉ တူဝ်ၸဝ်ႈၵဝ်ႇၵေႃႈ ပိုင်ႈဢိင်လႆႈယူႇလူးၼႆ ၵူၺ်းၵႃႈ တေလႆႈယွမ်း တေလႆႈဢဝ်တြႃးၶဝ်ၶဝ်ႈၸႂ်။ တြႃးဢၼ်ဝႃႈၼၼ်ႉ ပေႃးမၼ်းၼင်ႈ ပေႃးမၼ်းၼွၼ်းမႃး မၼ်းပဵၼ် မၼ်းၸဵပ်း မၼ်းမႆႈ မၼ်းၶႆမႃး လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵႅၼ်ႇ လွင်ႈဢၼ်ႁွၼ်ႉ ဢၼ်ၵတ်းပူၼ်ႉ ဢၼ်ၼၵ်း ဢၼ်ၶႅင်ပူၼ်ႉ ၸိူဝ်းၼႆႉ မၼ်းတေမႃးမူတ်း။ ပေႃးမၼ်းမႃးမူတ်းၼႆ ႁဝ်းၽိုၵ်းဝႆႉဢဝ်လူး မၼ်းဢမ်ႇၸႂ်ႈၶွင်ႁဝ်းဢိတ်းဢၼ်ၼႃႇ။ တီႈဢၼ်မၼ်းပဵၼ်ယူႇၼၼ်ႉ ၸဵပ်းၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ ၶၢႆႉၵႂႃႇတိၵ်းတိၵ်း။ မၼ်းပဵၼ်သၽႃႇဝယုၵ်ႈဢၼ်ၼိုင်ႈ။ ပေႃးမီးရုပ်ႈၼၢမ်ႇၶၼ်ႇထႃႇ ၶဝ်တိုၼ်းတေလႆႈထူပ်းလႆႈၺႃး။ ၼႆႉႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်သၽႃႇဝၶွင်ရုပ်ႈထၢတ်ႈ။ တေဝႃႈပဵၼ်တူဝ်ၵဝ်ၵေႃႈ ဢမ်ႇၸႂ်ႈ။ ပေႃးဝႃႈမၼ်းပဵၼ်တူဝ်ၵဝ်တႄႉ ၵဝ်လူဝ်ႇသင်ႇမၼ်းလႆႈလူး၊ ယႃႇပေမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ၊ ၵွပ်ႈပိူဝ်ႈမၼ်းသင်ႇလႆႈလႄႈ မၼ်းဢမ်ႇၸႂ်ႈတူဝ်ၶွင်ၵဝ်တႄႉ။ ဢေႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ပေႃးႁဝ်းၵႆႉၸၢင်ႈ ၵႆႉတိုဝ်း ၵႆႉၵမ်ၼႆၵေႃႈ ႁဝ်းၵေႃႈတေမေႃၽိုၵ်းၵႂႃႇ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇ ပေႃးထိုင်ဢူၵ်းထိုင်ၸႂ်ၼၼ်ႉ တေဝႃႈမီးၸႂ်ႁႃႉၼႆၵေႃႈ သမ်ႉဢမ်ႇမီး။ ဢၼ်ၸဵပ်း ဢၼ်ၵႅၼ်ႇတူင်ႉတွတ်ႇၼႄးသၼ်ႇ သၼ်ႇဝႆၶူမ်းတႆႇၼႆႉ မၼ်းပဵၼ်ၼၢမ်ႇထၢတ်ႈ။ ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ ၸႂ်ႁဝ်းဢၼ်ဝႃႈၼႆႉ ဢမ်ႇမီး။ ဢၼ်ၼၵ်းဝႃႈဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ တူဝ်ၸႂ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီး။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဝႃႈၸႂ်ႁဝ်းၼႆႉ မၼ်းဢမ်ႇမီး။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ၊ ဝႃႈၸႂ်ႁဝ်းၼႆႉ မၼ်းဢမ်ႇမီး။ မၼ်းပဵၼ်သၽႃႇဝၶွင်ၼၢမ်ႇထၢတ်ႈ။ ၵေႃႈၼႆ ပေႃးမႃးၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉ မၼ်းဢမ်ႇမီးၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ မၼ်းပဵၼ်ဝေႇတၼႃႇထၢတ်ႈ၊ မၼ်းပဵၼ်ထၢတ်ႈၶွင်ဝေႇတၼႃႇ။ တေဝႃႈပဵၼ်ၵဝ်ၸဵပ်း ၸဵပ်းၵဝ်ၵေႃႈ ဢမ်ႇၸႂ်ႈ၊ ဢမ်ႇမီးတႄႉ ဢမ်ႇပဵၼ်တႄႉ။ ဢၼ်မေႃၵွၵ်းဢွၵ်ႇ ဢၼ်လႂ်ဢၼ်ၼၼ်ႉ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး တီႈတူဝ်ၵေႃႈယဝ်ႉ တီႈၸႂ်ၵေႃႈယဝ်ႉ တီႈၸဵပ်းၵေႃႈယဝ်ႉ မၼ်းဢမ်ႇမီးတူဝ် မၼ်းဢမ်ႇမီးၸႂ် မၼ်းဢမ်ႇမီးၸဵပ်း။ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ၊ ပွႆႇၽႃႈဝၢင်းတီႈၸႂ်ၼၼ်ႉၼႃႇၼေႃႈ၊ တီႈတူဝ်ဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈသႅၼ်ပိူင်မၼ်းသူင်ႇမႃးတီႈၸႂ်ၼေႃႈ။ ဢၼ်ႁဝ်းဝႅၵ်ႇ ဢၼ်ႁဝ်းႁၢမ်ဝႆႉ ဢၼ်ႁဝ်းဝူၼ်ႉဝႃႈ ပိူၼ်ႈတေၸွႆႈႁဝ်းလႆႈ ႁဝ်းတေပိုင်ႈဢိင်ပိူၼ်ႈလႆႈ ဢၼ်ဝႃႈၼၼ်ႉ ဢမ်ႇပိုင်ႈဢိင်လႆႈတႄႉ ဢမ်ႇၸွႆႈလႆႈတႄႉ။ ယႃႇပေၵႂႃႇထၢင်ႇယႂ်ႇပိူၼ်ႈ၊ ယႃႇပေၵႂႃႇထၢင်ႇယႂ်ႇၶဝ်၊ ဢမ်ႇမီးဢၼ်လႂ်တေထၢင်ႇယႂ်ႇ။ တွင်းတူဝ်ႁဝ်းၼႆႉၵေႃႈ ႁဝ်းယင်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ဝႃႈသိုဝ်ႈသိုဝ်ႈၵေႃႈ ၵေႃႈတေလႆႈပွႆႇၽႃႈဝၢင်း တေလႆႈၸုၼ်ႉၽႃႈဝၢင်းဢႃႈ။ ၵမ်းလိုၼ်းသုတ်းမႃး တူဝ်ႁဝ်းၵေႃႈ ဢမ်ႇၸွႆႈႁဝ်းလႆႈၼင်ႇၵဝ်ႇ။ ထိုင်မိူဝ်ႈမၼ်းပဵၼ်မၼ်းၼႃႇမႃးၵေႃႈ တီႈတူဝ်ႁဝ်းၵေႃႈ ယင်းဢမ်ႇၸၢင်ႈၸွႆႈႁဝ်းလႆႈဢႃႈ။ ထိုင်တီႈၵမ်းလိုၼ်းသုတ်းမႃးၵေႃႈ ၵေႃႈတေလႆႈဢဝ်တြႃးၸွႆႈၵႄႈၼင်ႇၵဝ်ႇ၊ တေလႆႈဝူၼ်ႉဝၢင်းပဵၼ်တြႃးၵႄႈ တီႈၵမ်းလိုၼ်းသုတ်းမၼ်းၼၼ်ႉ။ ပေႃးပဵၼ်ၼၼ်ၸိူင်ႉၼၼ်ၼႆ မၼ်းၶႂ်ႈၸဵပ်းပၢၼ်တၢႆၵေႃႈယဝ်ႉဢႃႈ။ ပေႃးႁဝ်းဢမ်ႇမီးလွင်ႈတၢင်းၸႂ်တိတ်းၸႂ်တပ်းၸႂ်ပႅၼ်ႇ ဢၼ်ၼႆႉဢၼ်ၼၼ်ႉ လွင်ႈၵႂႃႇဝူၼ်ႉလွင်ႈပိူၼ်ႈလွင်ႈႁဝ်း လွင်ႈၶဝ်လွင်ႈၵဝ် မႃး ဝူၼ်ႉဝႃႈပဵၼ်လွင်ႈၵဝ်ၸိူင်ႉၼႆၼႆႉ တၢင်းၵႂႃႇမၼ်းၼႆႉ ပေႃးဝႃႈသင်ဝႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ၽႃႈဝၢင်းသၢႆၸႂ်ဢသၢၵ်ႈမႃးယဝ်ႉၼႆၵေႃႈ ပေႃးမၼ်းၶၢတ်ႇၵႂႃႇယဝ်ႉ ၶိုၼ်ႈၵႂႃႇမိူင်းၽီမၼ်းလႄႈ ႁွတ်ႈၵႂႃႇထိုင်မိူင်းၽီဢႃႈ လႆႈပဵၼ် လႆႈႁဵတ်းၵေႃႉ ဢရိယႃႇၶဝ်ယူႇၼႂ်းမိူင်းၽီဢႃႈ တဵမ်ၵႂႃႇသဵင်ႈ။ ၵေႃႈၼႆ ပေႃးမီးၸႂ်ၵုမ်ႇတိတ်း ၵုမ်ႇၸွႆး ၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈတႆႈလွင်ႈၼႃး ၸႂ်တိတ်းႁႆႈတိတ်းသူၼ်တိတ်းၼႃး ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢၼ် ၸႂ်တိတ်းဝၢၼ်ႈတိတ်းမိူင်း ၸႂ်တိတ်းၸိူဝ်ႉတိတ်းၶိူဝ်းယူႇၼႆႉ ပေႃးၵႂႃႇ ပေႃးၸႂ်ၶၢတ်ႇၵႂႃႇ ဢဝ်ၵေႃႈ ၵႂႃႇပဵၼ်ပဵတ်ႉတႃႇ။ ၸႂ်တိတ်းဢၼ်လႂ်ၵေႃႈ ၵႂႃႇယူႇပႂ်ႉၸွမ်းဢၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၸႂ်တိတ်းၵူၼ်းၼႆႉ တေၵိူတ်ႇပဵၼ်ၵူၼ်း ဢမ်ႇၸႂ်ႈ။ ၸႂ်တိတ်းႁိူၼ်းၼႆႉ တေၵႂႃႇၵိူတ်ႇၶိုၼ်းပဵၼ်ၵူၼ်းႁိူၼ်းၼၼ်ႉၶိုၼ်း ဢမ်ႇၸႂ်ႈ။ မၼ်းဢမ်ႇၸႂ်ႈတေၵိူတ်ႇလႆႈငၢႆႈငၢႆႈဢႃႈ ၵိူတ်ႇပဵၼ်ၵူၼ်းၼၼ်ႉ။ ၵွပ်ႈပိူဝ်ႈၼၼ် ပေႃးဢၼ်ႁဝ်းမီးလွင်ႈတၢင်းၸႂ်တိတ်း ၸႂ်ၸပ်းၸႂ်ပႅၼ်ႇ ဢၼ်လႂ်သေၵေႃႈယဝ်ႉယဝ်ႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈတိၵ်းတိၵ်းဢႃႈ။ တႃႇတေပူၼ်ႉတၢင်းၼိူဝ် တႃႇတေၶိုၼ်ႈတၢင်းၼိူဝ် ဢမ်ႇမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းလီၵူဝ်ၼႃႇ ၸႂ်တူဝ်ၼႆႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၽိုၵ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းတေလႆႈၽိုၵ်းၽႃႈဝၢင်းဝႆႉ ယႃႇပေၵုမ်ႇၵႃႈဝူၼ်ႉလွင်ႈပိူၼ်ႈ လွင်ႈၶဝ် လွင်ႈႁဝ်းတိၵ်းတိၵ်း။ ပေႃးၵဝ်မၼ်းပေႃႇမႃးၵေႃႈ ၸုၼ်ႉၵဝ်ႁႂ်ႈလႆႈ၊ ပိူၼ်ႈပေႃႇမႃး ၸုၼ်ႉပိူၼ်ႈႁႂ်ႈလႆႈ၊ ၶဝ်ပေႃႇမႃးၼႆၵေႃႈ ဝၢင်းၶဝ်ႁႂ်ႈလႆႈ၊ ႁဝ်းပေႃႇမႃးၼႆၵေႃႈ ဝၢင်းႁဝ်းႁႂ်ႈလႆႈ။ ပွင်ႇဝႃႈ ဢမ်ႇလူဝ်ႇမီးသင် ဢမ်ႇလူဝ်ႇဢဝ်သင် ႁႂ်ႈၸိူဝ်းႁႂ်ႈလွင်ႈၼၼ်ႉၼႃႇ၊ ႁဝ်းတေဢွၵ်ႇၶၢဝ်းတၢင်းၼၼ်ႉ မၼ်းၸင်ႇတေလူမ်လူမ်ငၢႆႈငၢႆႈ။ ပေႃးတေဢွၵ်ႇၶၢဝ်းတၢင်းၼိုင်ႈ ပေႃးၵုမ်ႇၵႃႈဝူၼ်ႉလွင်ႈၵေႃႉၼႆႉၵေႃႉၼၼ်ႉၼႆႉ မၼ်းတိုၼ်းဢမ်ႇပဵၼ်ဢွၵ်ႇႁႂ်ႈပွၵ်ႈဢႃႈ၊ တေၵႂႃႇလႂ်ၵေႃႈ ဢမ်ႇပဵၼ်ၵႂႃႇႁႂ်ႈပွၵ်ႈဢႃႈ၊ ဢမ်ႇၸၢင်ႈၵႂႃႇၸွမ်းပိူၼ်ႈႁႂ်ႈပွၵ်ႈဢႃႈ၊ တေတၢႆၵႂႃႇလွၵ်ႇလွၵ်ႇလၢႆလၢႆၵႂႃႇၼင်ႇၵဝ်ႇ။ ပိူၼ်ႈပေႃးႁွတ်ႈၵႂႃႇထိုင်ဝၢၼ်ႈလႂ်မိူင်းလႂ်ဢႃႈ ႁဝ်းတိုၵ်ႉယူႇတီႈၵဝ်ႇ ယၢမ်ႈၶႂ်ႈၽႃႈၶႂ်ႈၽႃႇၸၢင်ႈႁဵတ်းဢိတ်းဢႃႈ။ ႁဝ်းသမ်ႉၶိုၼ်းဢဝ်လွင်ႈၼႆႉမႃးဝူၼ်ႉတူၺ်း။ ပေႃးႁဝ်းဢမ်ႇမီးလွင်ႈတၢင်းၶွင်ႈၶမ်ၸႂ် ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်သင် ၵႂႃႇလႂ်ၵေႃႈ ၵႂႃႇလႆႈလူမ်လူမ်ငၢႆႈငၢႆႈ။ ပေႃးမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်ၼႆ ၵႂႃႇလႂ်ၵေႃႈ ဢမ်ႇၵႂႃႇလႆႈတႄႉတႄႉ။ တွၼ်ႈႁဝ်းၵႂႃႇဝတ်ႉၼႂ်းဝႃႇၵူၺ်းၼႆႉ ၵႂႃႇၼွၼ်းၶိုၼ်းလဵဝ်ၵူၺ်း ႁဝ်းၵေႃႈယင်းဢမ်ႇပေႃးၶႂ်ႈၶၢမ်ႇလႆႈၼႃႇ။ မၢင်ပွၵ်ႈ ပေႃးႁိူၼ်းယူႇၸမ်ဝတ်ႉၼႆ ၶႅၼ်းႁၢႆႉဢႃႈ။ မႃးတႄႉ မႃးဢဝ်သိၼ်ၼေႃႈ ၵူၺ်းၵႃႈ ပေႃးသမ်ႉၵူဝ်ဝူဝ်းၶဝ်ႈသူၼ် ၵႂၢႆးၶဝ်ႈသူၼ်ဝႃႈ ၵူဝ်ပိူၼ်ႈၶဝ်ႈႁိူၼ်းဝႃႈ သမ်ႉမႆႈၸႂ်လွင်ႈႁိူၼ်း ၵႂႃႇတူၺ်းႁိူၼ်းၼႆ တူၺ်းသူၼ်ထႅင်ႈႁေ ၵႂႃႇတူၺ်းၵႂၢႆးထႅင်ႈႁေ ၸိူင်ႉၼႆၵေႃႈ ၸၢင်ႈမီးလူး။ ဝူဝ်းၵႂၢႆးၼႆႉ ၶဝ်ႈႁိူၼ်းၶဝ်ဢႃႈၼႆ မႆႈၸႂ်ထႅင်ႈ။ ဢဝ်တႄႉဢဝ်သိၼ်ယူႇ ၵူၺ်းၵႃႈ ပိူၼ်ႈႁွင်ႉတူဝ်ယူႇတီႈၵျွင်း ၸႂ်ဢမ်ႇယူႇတီႈႁိူၼ်းၼၼ်ႉၼႃႇ။ ၸိူင်ႉၼႆၵေႃႈ ၸၢင်ႈမီးလူး။ လႄႈၵေႃႈ ပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ တင်ႈတႄႇႁဝ်းၵိူတ်ႇမႃးၼႆႉ ဢမ်ႇမီးဢၼ်လႂ်မႃးၸွမ်းႁဝ်းဢၼ်ၼႃႇ။ ထိုင်တီႈတၢႆမႃးၼႆႉၵေႃႈ ဢမ်ႇမီးဢၼ်လႂ်တႃႇတေၵႂႃႇၸွမ်းႁဝ်းဢၼ် လိူဝ်သေတၢင်းလီလႄႈတၢင်းၸႃႉ ဢၼ်ႁဝ်းလႆႈႁဵတ်းဝႆႉဢႃႈ။ ပေႃးႁဵတ်းဝႆႉလီၼႆၵေႃႈ ႁဝ်းတေလႆႈၸၢင်ႈ၊ ပေႃးႁဵတ်းဝႆႉလွင်ႈတၢင်းဢမ်ႇလီၵေႃႈ ႁဝ်းတေလႆႈၶၢမ်ႇ။ မီးသွင်ဢၼ်ၼႆႉ တေမိူဝ်းၸွမ်းႁဝ်း။ လွင်ႈတၢင်းၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼၼ်ႉၼႃႇ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉၼႃႇ ဢၼ်ၼၼ်ႉၼႃႇ ဢၼ်တေပဵၼ်ၸိူဝ်ႉပဵၼ်ၽၼ်းႁဝ်းၵႂႃႇ။ ၸင်ႇဝႃႈ ပေႃးၵၢၼ်ဝိပသ်သၼႃႇၼႆႉ မၼ်းယူႇၼိူဝ်လီလႄႈၼိူဝ်ႁၢႆႉ။ မၼ်းဢွၵ်ႇပူၼ်ႉမူၼ်ႉလွတ်ႈၼႂ်းၵၢမ်ႇတူဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ တေႃႇငၢႆႈငၢႆႈၼင်ႇၵဝ်ႇ တၢၼ်ႇႁဝ်းတေလႆႈမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ မၼ်းပဵၼ်ဢၼ်ယၢပ်ႇယဵၼ်း ယၢပ်ႇၶိုတ်းတႄႉတႄႉၼႆႉ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးထူပ်းမႃးၺႃးယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉႁၼ်ပွင်ႇၸႅင်ႈလႅင်းၸႂ် ၼႂ်းဝႃႇတပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈၼၼ် ပေႃးႁဝ်းထွမ်ႇဢဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈတေပူၼ်ႉ။ ၵွပ်ႈပိူဝ်ႈဝႃႇတ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ ပဵၼ်ဢၼတ်ႉတၼေႃႈ။ ထမ်းတြႃးတင်းမူတ်းတင်းသဵင်ႈၵေႃႈ ပဵၼ်ဢၼတ်ႉတၼႃႇ။ ဢရိယႃႇၶဝ်ၸဝ်ႈ လႄႈသင်ႇၸဝ်ႈရႁၢၼ်းတႃႇၶဝ် ဢၼ်လႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉၼႆၵေႃႈ လႆႈႁူႉတြႃးၵႂႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈပွင်ႇၸႅင်ႈလႅင်းၸႂ်ဢၼတ်ႉတၼႃႇ။ ၼႆႉ ၵေႃႈၼႆ ႁဝ်းသမ်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းသမ်ႉတေဝႃႈယၢပ်ႇလိူဝ်ၵမ်း တေဢမ်ႇဢဝ်ၵႂၢမ်းၽြႃးၼႆ ႁဝ်းတေဢဝ်ၵႂၢမ်းၽႂ်။ ဢၼ်ႁဝ်းယုမ်ႇယမ်ၵိူဝ်းလီဝႆႈၵူႈဝၼ်းဝၼ်း ၵွပ်ႈပိူဝ်ႈႁဝ်းယုမ်ႇလႄႈႁဝ်းဝႆႈၼႃႇ ႁဝ်းယုမ်ႇယမ်ပဵၼ်တီႈဢၼ်ပိုင်ႈၵိူဝ်းလီႁဝ်း တီႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶၼႆႉတႄႉ ဢမ်ႇၸႂ်ႈဝႃႈဝႆႈဢဝ်ႁၢင်ႈဢဝ်ၽၢင်လႄႈ ဝႆႈၵေႃႈႁိုင်ပေႃးထိုင်ဢူၵ်းထိုင်ၸႂ်ၼႃႇ။ ဝႆႈၵေႃႈႁိုဝ် လွင်ႈသင်လႄႈႁဝ်းယုမ်ႇယမ်ၽြႃးၼၼ်ႉ ဢမ်ႇၸႂ်ႈၽြႃးသပႆႇလႄႈ လီလူလီဝႆလႄႈ ပဵၼ်ၽြႃးယွၼ်းသင်ၵေႃႈလႆႈလႄႈ ႁဝ်းဝႆႈဢမ်ႇၸႂ်ႈၼေႃႈ။ မၼ်းပဵၼ်ၽြႃးတီႈမေႃသင်ႇမေႃသွၼ် ဢွၼ်လီႁိုဝ်ဝေႇၼေယျသတ်ႉတဝႃႇ ဢွၼ်ႁိုဝ်ပူၼ်ႉလွင်ႈတၢင်းတုၵ်ႉၶ မီးၼိုင်ႈမီးသွင်ၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်းဢႃႈ။ ပဵၼ်သြႃႇၽီသြႃႇသၢင် သြႃႇဝေႇၼေယျသတ်ႉတဝႃႇ ဢမ်ႇမီးၽႂ်မျၢတ်ႈလွၼ်ႉတွၼ်းၵႄးလိူဝ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင် မၼ်းၸဝ်ႈဢဝ်တြႃးႁူဝ်လႆလႄႈ မေႃသင်ႇမေႃသွၼ်ပၼ်ဝေႇၼေယျသတ်ႉတဝႃႇၼၼ်ႉ ၵွပ်ႈပိူဝ်ႈဝႃႇတမၼ်းၸဝ်ႈၼႆႉ မၼ်းပဵၼ်ဢၼတ်ႉတ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတၼၼ်ႉၵမ်းလဵဝ်။ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇၼၼ်ႉ မၵ်ႉၵသဵတ်ႈၸႃႇၼၼ်ႉ ပဵၼ်ဢၼတ်ႉတ။ သမုတယသဵတ်ႈၸႃႇၼၼ်ႉ ပဵၼ်ဢတ်ႉတ။ ဢတ်ႉတၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ဢၼတ်ႉတသမ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ပွင်ႇၸႅင်ႈလႅင်းၸႂ်ဢၼတ်ႉတ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတၼၼ်ႉ ပိူင်လူင်မၼ်းၼႆႉ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ ပဵၼ်ဢၼ်ၼၼ်ႉ။ ၼႃႇ ထမ်းတင်းသဵင်ႈၼႆႉၵေႃႈ တေမီးဢၼ်လႂ်လႃႇ ၵေႃႈလိူဝ်သေဢၼတ်ႉတၵူၺ်းၼႃႇ။ ၶေႃႈလႂ်ဢၼ်လႂ်ၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းၵေႃႈ မၼ်းပဵၼ်ဢၼ်ပွႆႇဝၢင်းမူတ်းဢႃႈ။ မၼ်းဢမ်ႇၸႂ်ႈဝႃႈ တေလႆႈမႃးၵဵပ်းသိမ်းႁွမ် တေလႆႈဢဝ်မႃးပဵၼ်ၸဝ်ႈပဵၼ်ၶွင် ၸႂ်ႈလူး။ ထမ်းတြႃးတင်းမူတ်းတင်းသဵင်ႈၼၼ်ႉ ပေႃးယဝ်ႉၵေႃႈ ယဝ်ႉတီႈဢၼတ်ႉတ။ ဢရိယႃႇၶဝ်ၸဝ်ႈၼၼ်ႉၵေႃႈ ပိူဝ်ႈ ႁူဝ်ငဝ်ႈပိုင်းမၼ်းၵေႃႈ တေလႆႈဢဝ်ဢၼတ်ႉတၼႆႉ ဢွၼ်ႁူဝ်ထူဝ်းၼႃႈႁဵတ်းၵႂႃႇ။ လွင်ႈတၢင်းဝိပသ်သၼႃႇၼႆႉၵေႃႈ မၼ်းၵေႃႈပဵၼ်ဢၼတ်ႉတၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ယုမ်ႇယမ်ၵိူဝ်းလီ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ႁဝ်းတေလႆႈဝူၼ်ႉထူပ်း ၶုၵ်းၸႂ်လႆႈတူၺ်း တီႈၶေႃႈသင်ႇၵႂၢမ်းသွၼ်မၼ်းၸဝ်ႈ ဢၼတ်ႉတၼႆႉ ၸွင်ႇမၼ်းၸႂ်ႈတႄႉ ဢမ်ႇၸႂ်ႈတႄႉႁႃႉ။ ဢၼတ်ႉတဝႃႇတ ဝႃႈၼၼ်။ ပေႃးႁၼ်ထိုင်ဢၼတ်ႉတၵေႃႈ ၵတ်းယဵၼ်ၼႃႇ။ ဢၼ်မၼ်းတုၵ်ႉၶၼႆႉၵေႃႈ ပိူဝ်ႈမၼ်းပႆႇႁၼ်ထိုင်ဢၼတ်ႉတ တိုၵ်ႉႁၼ်ဢတ်ႉတၼၼ်ႉၼႃႇ၊ ဢတ်ႉတၼွၵ်ႈ ဢတ်ႉတၼႂ်းယႃႉ တင်းဝၼ်းတင်းၶိုၼ်းၼႃႇ။ ဢတ်ႉတၼွၵ်ႈၼၼ်ႉ ပဵၼ်ၵဝ် ၵဝ်ပဵၼ် ၵဝ်မီးၼၼ်ႉၼႃႇ၊ ဢတ်ႉတၼႂ်းႁႃႉ မီးၵဝ်ၼၼ်ႉၼႃႇ။ ဢတ်ႉတၼွၵ်ႈႁႃႉ ပဵၼ်ၵဝ်ၼႃႇ၊ ၵဝ်ပဵၼ်ၼၼ်ႉၼႃႇ၊ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်မုၼ်ၸဝ်ႈ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ႁိူၼ်းၼႆႉ ဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ ၼႂ်းလိူၼ်ၼႂ်းလၢဝ် ၼႂ်းလူၵ်ႈၵမ်ႇၽႃႇ မိူင်းၽီမိူင်းသၢင်ပုၼ်ႉ။ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဝၢၼ်ႈမီးမိူင်း ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင် ၵမ်းၼႆႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼႆႉပဵၼ်တူဝ်ၵိလေႇသႃႇတင်းသဵင်ႈ။ ၵမ်းၼႆႉ ပေႃးမၼ်းပေႃႇမႃး ပေႃးမႃးႁုပ်ႈၸူး မူတ်းမူတ်းသဵင်ႈသဵင်ႈၵေႃႈ ပေႃးဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ပေႃးဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ပေႃးဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ပေႃးဝူၼ်ႉလွင်ႈၵဝ်ၵေႃႈ သမ်ႉဢမ်ႇမီးၵဝ်။ မၼ်းၵေႃႈပဵၼ်လၢႆးၸိူင်ႉၼႆၵူၺ်းၼႃႇ။ ပေႃးႁဝ်းၵႆႉႁၼ်ၵႆႉဝူၼ်ႉ ၵႆႉႁၼ်ၵႆႉဝူၼ်ႉၼႆႉ ဢၼတ်ႉတၼႆႉ ဝူၼ်ႉၵႂႃႇတၢင်းလႂ်ၵေႃႈ မၼ်းပဵၼ်ဢၼတ်ႉတၵႂႃႇသဵင်ႈသဵင်ႈ။ တိုၼ်းဢၼ်ႁဝ်းႁၼ်ၼႆႉၵေႃႈ ပဵၼ်ဢၼတ်ႉတ၊ တိုၼ်းဢၼ်ႁဝ်းဝူၼ်ႉဝၢင်းၼႆႉၵေႃႈ ပဵၼ်ဢၼတ်ႉတ။ ပေႃးဢဝ်လၢႆးၵၢၼ်မၼ်းႁဵတ်းတႄႉတႄႉၼႆႉၵေႃႈ ႁႃၼႆႉၼႃႇ ႁႃဢၼတ်ႉတ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁႂ်ႈႁဝ်းႁႃ ႁႂ်ႈမၼ်းႁၼ်ပဵၼ်ဢၼတ်ႉတ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ၼႆႉၵေႃႈ ဢၼ်ႁဝ်းမႃးၼင်ႈလပ်းတႃ သွၵ်ႈႁႃတူၺ်း ၼႂ်းရုပ်ႈၼၢမ်းၶၼ်ႇထႃႇ ႁႃတူၺ်းႁႂ်ႈမၼ်းႁၼ်ဢၼတ်ႉတ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶမၼ်းပေႃႇမႃးၵေႃႈ ဢဝ်ဢၼတ်ႉတၵွၵ်းဢွၵ်ႇ။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်း တုၵ်ႉၶၼႆႉ မၼ်းပဵၼ်ဢတ်ႉတၼႃႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ။ ထမ်းမီးၼႆႉၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။